ဢၼ်ၶႂ်ႈမႃးလၢတ်ႈတႄႉၵေႃႈ လၵ်းလၵ်းမၼ်းတႄႉၵေႃႈ လွင်ႈၵၢၼ်ဝၢၼ်ႈၵၢၼ်မိူင်းတႆးႁဝ်းၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ သိုၵ်းတႆးႁဝ်းၶႃႈ သွင်ၸုမ်းၼႆႉ ပေႃးႁဝ်းၶႃႈ ဢမ်ႇႁူမ်ႈႁွမ်းၸွမ်းၵၼ်လႆႈတႄႉၵေႃႈ မၼ်းဢမ်ႇပဵၼ်ၼေႃႈၶႃႈၼေႃႈ။ ႁဝ်းၵုမ်ႇဢဝ်ဢတ်ႉတမႃႇၼ ဝႃႈၸုမ်းၵဝ်ၵျႃႉ ၸုမ်းမႂ်းၶႅၼ်ႇတႄႉၵေႃႈ ဢမ်ႇပဵၼ်ယဝ်ႉ။ မိူၼ်ၸိူင်ႉၼင်ႇ ပီႈၼွင်ႉဝၢၼ်ႈႁႆးႁဝ်းၶဝ် ၶူဝ်းၶဵဝ်ႁဝ်းၶဝ်ၼႆႉၵေႃႈ တင်းသႅၼ်ဝီ တင်းၼမ်ႉသလၢပ်ႈၼႆႉၶႃႈၼေႃႈ ပီႈၼွင်ႉသိုၵ်းၵူဝ်းၵၢင်ႉၶဝ်ၵေႃႈ ပိူၼ်ႈတိုၵ်းယိုဝ်း သိုၵ်းပီႈၼွင်ႉဝၢၼ်ႈႁႆးႁဝ်းၶႃႈၶႃႈၼေႃႈ။ ဝႅတ်ႉလႆႈတင်းၼမ်တင်းလၢႆၼႆႉ တႃႇၵႃး 10 လေႃႉ 12 လေႃႉၼႆႉ တႃႇသၢမ်လမ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်တၢႆၵေႃႈတၢႆ ဢၼ်ပိူၼ်ႈမတ်ႉႁႅဝ်ၵေႃႈ ပိူၼ်ႈထုပ်ႉပိူၼ်ႈပေႃႉ ႁႅမ်တၢႆၸွမ်းငဝ်ႈတူၼ်ႈမႆႉၵေႃႈမီးၼႆႉၶႃႈၼေႃႈ။ ႁဝ်းၶႃႈမႃးႁၼ်ၼႂ်းၶၢဝ်ႇၼႂ်းငၢဝ်းယဝ်ႉ ပဵၼ်ဢၼ်လီသဝ်ႈမွင်ၸႂ်တႄႉတႄႉၼႆႉၶႃႈၼေႃႈ။ ပဵၼ်ဢၼ်လီသဝ်ႈမွင်ၸႂ်တႄႉတႄႉၶႃႈ။ ႁဝ်းၶႃႈပဵၼ်ၸဝ်ႈၶွင်ၽႅၼ်ႇလိၼ်မိူင်းတႆးႁေ ယဝ်ႉၵေႃႈထုၵ်ႇပိူၼ်ႈတီႉပိူၼ်ႈမတ်ႉပိူၼ်ႈပေႃႉပိူၼ်ႈၶႃႈႁႅမ်တၢႆႁႂ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈၶႂ်ႈႁႂ်ႈတပ်ႉသိုၵ်းဝၢၼ်ႈႁႆးလႄႈတင်းလွႆတႆးလႅင်းၼႆႉၶႃႈၼေႃႈ ႁူမ်ႈၽွမ်ႉပဵၼ်ဢၼ်လဵဝ်ၵၼ်။ ပေႃးဝႃႈႁူမ်ႈၽွမ်ႉပဵၼ်ဢၼ်လဵဝ်ၵၼ်ယဝ်ႉၼႆ ဢဵၼ်ႁႅင်းႁဝ်းၶႃႈတေယႂ်ႇမႃးၵႃႈသုင်ၶိုၼ်ႈမႃးတႄႉတႄႉ။ ၵူၺ်းၵႃႈ ၼႂ်းၵူၼ်းလူင်ပီႈၼွင်ႉဝၢၼ်ႈႁႆးႁဝ်းၶဝ် ဝူၼ်ႉၽိတ်းဝူၼ်ႉပိူင်ႈဝႆႉၶႃႈၼေႃႈ။ ဝူၼ်ႉၽိတ်းဝူၼ်ႉပိူင်ႈဝႆႉၸိူင်ႉႁိုဝ်ၶႃႈလႃႇၼႆ ဝူၼ်ႉဝႃႈ ပေႃးႁဝ်းသွင်ၸုမ်းၼႆႉႁူမ်ႈၵၼ်ၼႆ မၼ်းဢမ်ႇလႆႈၼႆၶႃႈၼေႃႈ။ ၸၢဝ်းၶိူဝ်းၶဝ်ၼႆႉ ပိူၼ်ႈတေယိုဝ်းႁဝ်း ပိူၼ်ႈတေမၢင်ႁဝ်းဢိူဝ်ႈၼႆ။ မိူဝ်ႈလဵဝ်ၼႆႉ ႁဝ်းဢမ်ႇႁူမ်ႈၵၼ်ၵေႃႈ ပိူၼ်ႈမၢင်ႁဝ်းယူႇယဝ်ႉၶႃႈၼႃႇ။ ယိင်ႈႁဝ်းဢမ်ႇႁူမ်ႈၵၼ် ပိူၼ်ႈၶႅၼ်းမၢင်ႁဝ်းငၢႆႈ ပိူၼ်ႈတေမၢင်ႁဝ်းၶႃႈၵမ်းၸုမ်းၸုမ်းၶႃႈၼေႃႈ။ မၢင်ႁဝ်းၶႃႈၵမ်းၸုမ်းၸုမ်း။ ပေႃးပိူၼ်ႈမၢင် SSPP ၵႂႃႇယဝ်ႉ ပိူၼ်ႈၸၢင်ႈမႃးမၢင်ထႅင်ႈ RCSS ထႅင်ႈၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈႁူမ်ႈၵၼ်ယဝ်ႉ ဝၼ်းမိူဝ်ႈၼႆႉ ႁဝ်းၶႃႈယႃႇပေၸႅၵ်ႇဝႃႈ သိုၵ်းၶူဝ်းၶဵဝ်ဝႃႈ ၶူဝ်းလၢႆးဝႃႈ RCSS ဝႃႈ SSPP ဝႃႈၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈမီးတပ်ႉသိုၵ်းၸိုင်ႈတႆးဢၼ်လဵဝ်ၵူၺ်း မိူၼ်ၸိူင်ႉၼင်ႇဝႃႈ SSA ဢၼ်ဝႃႈၼၼ်ႉၶႃႈၼေႃႈ။ SSA ၼႆႉၵေႃႈ ဢမ်ႇၵွမ်ႉၵႃႈ မီး SSPP ၸႂ်ႉလႆႈၵူၺ်းၶႃႈၼေႃႈ။ SSPP သမ်ႉဝႃႈပဵၼ်ၵွင်ၶွင်ၶဝ်ဝႃႈ RCSS ဢဝ်ၵႂႃႇၸႂ်ႉၼႆ မၼ်းၸႂ်ႈၶွင် RCSS ဝႃႈၼႆ။ ဢၼ်ၼႆႉမၼ်းၸႂ်ႈၶႃႈ ပီႈၼွင်ႉၶဝ်ၶႃႈၼေႃႈ။ SSA ၼႆႉ ပွင်ႇဝႃႈ တပ်ႉသိုၵ်းၸိုင်ႈတႆး Shan State Army ၼႆၶႃႈၼေႃႈ။ Shan State SHAN Shan S တူဝ်ၼိုင်ႈၼၼ်ႉၵေႃႈ တေပဵၼ်ဝႃႈ တႆးၼၼ်ႉၶႃႈ Shan ၼၼ်ႉၶႃႈၼႃႇ။ State ဢၼ်ဝႃႈၵေႃႈ ပွင်ႇဝႃႈ ၸိုင်ႈမိူင်းၼၼ်ႉၶႃႈၼႃႇ။ Army ၵေႃႈ ပွင်ႇဝႃႈ တပ်ႉသိုၵ်းၼၼ်ႉၶႃႈၼႃႇ။ မၼ်းပွင်ႇဝႃႈ တပ်ႉသိုၵ်းၸိုင်ႈတႆးၼၼ်ႉၶႃႈ ပီႈၼွင်ႉၶဝ်။ မၼ်းၸႂ်ႈဝႃႈ မီး SSPP ၸုမ်းလဵဝ်ၵူၺ်း ၸႂ်ႉလႆႈၶႃႈ။ RCSS ၵေႃႈ ၸႂ်ႉလႆႈၶႃႈ။ ပေႃးဝႃႈ RCSS ၼႆႉ ပဵၼ်တပ်ႉသိုၵ်းၸိုင်ႈတႆး ယဝ်ႉၵေႃႈ ပဵၼ်တပ်ႉသိုၵ်းၸိုင်ႈတႆး ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ႁၵ်ႉႁွမ်တီႈသုတ်းၶႃႈၼေႃႈ။ ႁၵ်ႉႁွမ်တပ်ႉသိုၵ်းၸိုင်ႈတႆး RCSS ၶဝ် မီးပေႃႇရႃႇသီႇတႅၵ်ႇလႅင်းၶႃႈၼေႃႈ။ မီးပေႃႇရႃႇသီႇတႅၵ်ႇလႅင်း ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ႁၵ်ႉႁွမ်။ ယဝ်ႉၵေႃႈ ႁူဝ်ပဝ်ႈႁူဝ်ၼႃႈမၼ်းၵေႃႈ ပဵၼ်တႆးၸႅတ်ႈတႆးၸၢင်ႇၶႃႈ။ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ပဵၼ်ၵူၼ်းမိူင်းၼွင်ၶႃႈၼေႃႈ၊ ပဵၼ်ၵူၼ်းမိူင်းၼွင်။ ႁဝ်းၶႃႈဢၢၼ်ႇတူၺ်းၼႂ်းပိုၼ်းမၼ်းၸဝ်ႈၼႆႉ မၼ်းၸဝ်ႈၶဝ်ႈမႃးႁၢပ်ႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ ၸဵမ်မိူဝ်ႈဢႃႇယုမၼ်းၸဝ်ႈ 17 ၶႃႈၼေႃႈ။ မႃးႁဵတ်းတီႈၼႂ်းၸဝ်ႈၵွၼ်းၸိူင်းၶႃႈၼေႃႈ၊ တေႃႇထိုင်ၸၼ်ႉၶိုၼ်ႈၵႂႃႇ တေႃႇထိုင်ၸဝ်ႈၶုၼ်သႃႇလႄႈ ၸဝ်ႈၵွၼ်းၸိူင်း မႃးႁူမ်ႈၵၼ် ပဵၼ်တပ်ႉသိုၵ်းမိူင်းတႆး MTA ယဝ်ႉၼႆ တပ်ႉသိုၵ်းဢဵၼ်ႁႅင်းယႂ်ႇလူင်ၼႆႉ ၵမ်းလိုၼ်းသုတ်းမႃး ၽၢႆႇၼႂ်းမၼ်းၵေႃႈတႅၵ်ႇၶႃႈၼေႃႈ၊ ၽၢႆႇတၢင်းၼွၵ်ႈၵေႃႈ ၶဝ်ႈမႃးၸိမ်ၼႆလႄႈ ၸဝ်ႈၶုၼ်သႃႇၵေႃႈ မွပ်ႈဝၢင်းၶိူင်ႈၵႂႃႇပၼ်မၢၼ်ႈ။ ၵူၺ်းၵႃႈ မွပ်ႈဝၢင်းၶိူင်ႈၵႂႃႇပၼ်မၢၼ်ႈယဝ်ႉၼႆ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ဢမ်ႇယွမ်းဝၢင်းၶိူင်ႈၸွမ်းပိူၼ်ႈၶႃႈၼႃႇ။ မိူၼ်ၸိူင်ႉၼင်ႇ ၸဝ်ႈၵၢၼ်းယွတ်ႈတႄႉ တေႃႇတႅၵ်ႇဢွၵ်ႇၵႂႃႇၼႂ်းၸဝ်ႈယွတ်ႈသိုၵ်း ဢမ်ႇၸႂ်ႈၼႂ်းၸဝ်ႈၶုၼ်သႃႇသေ သမ်ႉမိူဝ်းတင်ႈတပ်ႉသိုၵ်း SSNA ၼႆၶႃႈၼေႃႈ။ SSNA ၵေႃႈပွင်ႇဝႃႈ SS ၼႆႉ သျၢၼ်းသတဵတ်ႉၶႃႈၼေႃႈ၊ NA ၼႆႉ တပ်ႉသိုၵ်းၸိူဝ်ႉၶိူဝ်းတႆးၼၼ်ႉၶႃႈၼႃႇ၊ တပ်ႉသိုၵ်းၸၢဝ်းၶိူဝ်းတႆး။ N ၼႆႉပွင်ႇဝႃႈ ၼေးသျိၼ်း၊ ၼေးသျိၼ်းၼႆႉပဵၼ်ၸိူဝ်ႉၶိူဝ်းၼႃႇ။ A ၼႆႉ ဢႃႇမီႇၼႃႇ၊ မၼ်းပဵၼ်တပ်ႉသိုၵ်းၸိုင်ႈတႆး SSNA ၼၼ်ႉၶႃႈၼႃႇ။ ယဝ်ႉၵေႃႈ ၵမ်းၼႆႉ ၸဝ်ႈၵၢၼ်းယွတ်ႈၼႆႉ တႅၵ်ႇဢွၵ်ႇၸဝ်ႈၶုၼ်သႃႇမိူဝ်းၵႂႃႇ ၸဵမ်မိူဝ်ႈ 1994 ၶႃႈၼေႃႈ။ 94 ၽိူဝ်ႇထိုင်မႃး 1995 96 ၼႆႉ ၸဝ်ႈၶုၼ်သႃႇၵေႃႈ ဝၢင်းၶိူင်ႈပၼ်မၢၼ်ႈၼၼ်ႉၶႃႈၼႃႇ။ ၵမ်းၼႆႉ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ဢမ်ႇယွမ်းဝၢင်းၶိူင်ႈပၼ်မၢၼ်ႈၶႃႈ။ ပေႃးဢမ်ႇယွမ်းဝၢင်းၶိူင်ႈပၼ်မၢၼ်ႈၼႆၵေႃႈ ၶိုၼ်ႈမိူဝ်းၵႂႃႇတၢင်းမိူင်းတႆးပွတ်းႁွင်ႇၶႃႈၼေႃႈ၊ မိူဝ်းၵႂႃႇတၢင်းဝၢၼ်ႈႁႆး မိူဝ်းယွၼ်းႁူမ်ႈဝၢၼ်ႈႁႆး၊ ဝၢၼ်ႈႁႆးဢမ်ႇႁတ်းႁပ်ႉၼႆၶႃႈၼေႃႈ။ ပေႃးဝႃႈ မၢၼ်ႈၶဝ်ပိုၼ်ၽၢဝ်ႇဝႆႉဝႃႈ သင်ၸိူဝ်ႉဝႃႈ ဝၢၼ်ႈႁႆးႁပ်ႉၸဝ်ႈယွတ်ႈသိုၵ်း ဝၢၼ်ႈႁႆးၵေႃႈ တေတိုၵ်းပႃးၸဝ်ႈယွတ်ႈသိုၵ်းၼႆၶႃႈၼေႃႈ။ ၵႂႃႇလဵၼ်ႈၼင်ႇတီႈလုၵ်ႈ ယႃႇမႃးလဵၼ်ႈၵၼ်ၼႃႇ ပေႃးထႆႇထဝ်ႈ ၵႂႃႇလဵၼ်ႈၼႂ်းႁွင်ႈပုၼ်ႉ ၵႂႃႇမူႇလဵၼ်ႈၼႂ်းႁွင်ႈပုၼ်ႉ ၵႂႃႇၵိၼ်ၼႂ်းပုၼ်ႉ။ ၵမ်းၼႆႉ ႁဵတ်းၼႆႁႄႉၼႆၵေႃႈ ၸဝ်ႈယွတ်ႈသိုၵ်းၵေႃႈ ၶိုၼ်းပွၵ်ႈမႃး ၶိုၼ်းပွၵ်ႈမႃးတၢင်းမိူင်းတႆးပွတ်းၸၢၼ်းၶႃႈၼေႃႈ၊ မႃးႁဵတ်းပၢင်ၵုမ်ၵၼ်တီႈတၢင်းၵႃလိၵုၼ်ႁဵင် ႁွင်ႉပေႃႈမႄႈၵူၼ်းမိူင်းၶႃႈၼေႃႈ မႃးၶိုၼ်ႈပၢင်ၵုမ်ၼႂ်းထိူၼ်ႇတီႈၼိုင်ႈ တၢင်းၵႃလိၵုၼ်ႁဵင်ၼႆႉၶႃႈ။ ႁဝ်းတေသိုပ်ႇယိပ်းၵွင်ႈသေ လုၵ်ႉၽိုၼ်ႉၵႂႃႇၼႄႇ ဢမ်ႇၼၼ်ၵေႃႈ တေဝၢင်းၶိူင်ႈပၼ်မၢၼ်ႈၼႄႇ ၼႆၶႃႈၼေႃႈ။ ယဝ်ႉၵေႃႈ တေႁဵတ်းႁိုဝ်ၼႆ ၶဝ်တေမီးၵႂၢမ်းသၢမ်ၶေႃႈဝႆႉၶႃႈၼေႃႈ။ ၸဵမ်ၵူၼ်းမိူင်းလႄႈၵူၼ်းသိုၵ်းၶႃႈၼေႃႈ ပိူၼ်ႈၵေႃႈဝႃႈ ၸဝ်ႈႁဝ်းၶဝ် ယႃႇပေဝၢင်းၶိူင်ႈ ၸဝ်ႈႁဝ်းၶဝ်ၵေႃႈ သိုပ်ႇႁဵတ်းသိုၵ်းႁေ လုၵ်ႉၽိုၼ်ႉတိုၵ်းသိုၵ်းမၢၼ်ႈၵႂႃႇ ဢဝ်မိူင်းတႆးၵွၼ်းၶေႃၼႆ ၶဝ်ၵေႃႈႁဵတ်းၸွမ်းၼင်ႇပုၼ်ႈၽွၼ်း ပေႃႈမႄႈပီႈၼွင်ႉၵူၼ်းမိူင်း ပၼ်ၶဝ်မႃး တေႃႇထိုင်မိူဝ်ႈတၼ်းယၢမ်းဝၼ်းမိူဝ်ႈၼႆႉၶႃႈၼေႃႈ။ ၶိုၼ်းၶၢမ်ႈၶူင်းမႃး ၶိုၼ်းႁေမႃးတင်ႈငဝ်ႈၸိုင်ႈလွႆတႆးလႅင်းၶိုၼ်ႈမႃးၶႃႈၼႃႇၼေႃႈ။ မႃးတေတင်ႈငဝ်ႈၸိုင်ႈလွႆတႆးလႅင်း ၵိူတ်ႇၶိုၼ်ႈမႃးယဝ်ႉ ၼႂ်းဝၼ်းမိူဝ်ႈၼႆႉ။ ယဝ်ႉၵေႃႈ ဢဵၼ်ႁႅင်းၵေႃႈ ယႂ်ႇမႃးၵႃႈသုင်ၶိုၼ်ႈမႃးၶႃႈၼေႃႈ။ ဢဵၼ်ႁႅင်းယႂ်ႇမႃးၵႃႈသုင်ၶိုၼ်ႈမႃးယဝ်ႉၼႆ သမ်ႉၶိုၼ်း မီးပီႈၼွင်ႉမိူင်းတႆးပွတ်းႁွင်ႇႁဝ်းၶႃႈ တုၵ်းယွၼ်းႁႂ်ႈမိူဝ်းဢဝ်ႁူမ်ႇလူမ်ႈပၼ်တင်းမိူင်းတႆးပွတ်းႁွင်ႇ ယဝ်ႉၵေႃႈ ႁႂ်ႈမိူဝ်းၽဵဝ်ႈမူၺ်ႉယႃႈမဝ်းၵမ်။ ပေႃးဝႃႈ ယႃႈမဝ်းၵမ်ၼႂ်းမိူင်းတႆးပွတ်းႁွင်ႇၼႆႉ မၼ်းလိူင်ႇၼႃႇယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸုမ်းႁဵတ်းယႃႈမဝ်းၵမ် ဢွၵ်ႇၼမ်ၼႃႇၵၼ်ၶႃႈၼႃႇ။ ၸုမ်းႁဵတ်းယႃႈမဝ်းၵမ်ၵေႃႈ ပဵၼ်ၸုမ်းယိပ်းၵွင်ႈၵၢင်ႇ လၢၵ်ႈၼၢၵ်ႈလၢႆလၢႆ မၼ်းၸၢင်ႈႁိုဝ်ၵႂႃႇၽဵဝ်ႈၼၼ်ႉၶႃႈၼႃႇ။ ပေႃးပဵၼ်ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ၶဝ်ၵေႃႈၶိုၼ်းမိူဝ်းၵႂႃႇမိူင်းတႆးပွတ်းႁွင်ႇသေလႄႈ ၵမ်းၼႆႉ ၸုမ်းၸိူဝ်းၼၼ်ႉၵေႃႈ တိုၵ်းၼၼ်ႉၶႃႈၼႃႇၼေႃႈ၊ တိုၵ်းလိုပ်ႈ RCSS ၶႃႈၼေႃႈ။ ၸုမ်းလဵဝ်ဢမ်ႇပေႉ သွင်ၸုမ်း သၢမ်ၸုမ်း သီႇႁႃႈၸုမ်း မႃးႁူမ်ႈၵၼ်သေတိုၵ်း ၵေႃႈၵႃႈလႆႈၶိုၼ်းထွႆလူင်းမႃးပွတ်းၸၢၼ်း။ ဢဵၼ်ႁႅင်းမၼ်းၶၢမ်ႇပိူၼ်ႈၶႃႈၼေႃႈ။ ၵူၼ်းၵေႃႉလဵဝ်ၼႆႉ မၼ်းပေႉၵူၼ်းသီႇၵေႃႉၶႃႈၼႃႇၼေႃႈ။ ၵူၼ်းသီႇၵေႃႉ မၢင်ၵေႃႉလဵဝ်ၼၼ်ႉၶႃႈၼႃႇၼေႃႈ။ ပေႃးဢဝ်ႁူဝ်ၼပ်ႉၵူၼ်းဝႃႈၶႃႈၼေႃႈ၊ ပေႃးဢဝ်ၸုမ်းဝႃႈ သီႇၸုမ်းလႄႈ မၢင်ၸုမ်းလဵဝ် မၼ်းၵေႃႈဢမ်ႇၶၢမ်ႇလႆႈ။ ၵူၺ်းၵႃႈ မၼ်းၵေႃႈဢမ်ႇႁၢင်ႈႁၢႆႉတၢၼ်ႇမၢၼ်ႈၶႃႈ။ ဢမ်ႇႁၢင်ႈႁၢႆႉတၢၼ်ႇမၢၼ်ႈၼႆႉ ၸိူင်ႉႁိုဝ်လႃႇၼႆ RCSS ၶဝ်ႁပ်ႉမိုဝ်းပၢင်တိုၵ်းၼႆႉ ၸဵမ်မိူဝ်ႈပီ 2018-19 ပုၼ်ႉမႃးၶႃႈၼေႃႈ။ တေႃႇထိုင် 2021 ၼႆႉ ၶၢဝ်းတၢင်း 3 ပီ 4 ပီၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ 3 ပီ 4 ပီၼႆႉ ၶဝ်ယင်းၶၢမ်ႇယၼ်လႆႈယူႇၶႃႈၼေႃႈ။ ၵူၺ်းၵႃႈ မၢၼ်ႈၼႆႉမႃး သိုၵ်းၸၢဝ်းၶိူဝ်းတိုၵ်းၶဝ်ၵူၺ်း ၼႂ်းၶၢဝ်းတၢင်းလိူၼ်သွင်လိူၼ်ၵူၺ်း ဝၢင်းၶိူင်ႈၵႂႃႇလၢပ်ႈၶၢပ်ႈပဵၼ်ၼႃႈၵွင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ တပ်ႉတၢင်းၵူဝ်းၵၢင်ႉ တပ်ႉတၢင်းၵူဝ်းၵၢင်ႉၵေႃႈ ၵူဝ်းၵၢင်ႉဝႅတ်ႉတိုၵ်းၶဝ်ၶႃႈၼေႃႈ။ ၶၢမ်ႇသုမ်းတပ်ႉ ၵူႈၸိူဝ်ႉၵူႈလွင်ႈ ဢၼ်ႁဝ်းႁဵတ်းဝႆႉ ၶႅမ်ႉၶႅမ်ႉလႅပ်ႈလႅပ်ႈ ၵူႈၸိူဝ်ႉၵူႈလွင်ႈၵူႈမဵဝ်း ဢမ်ႇဝႃႈ ၵွင်းမူး ၸေႇတီႇ ၵျွင်းၵၢၼ်ႇ ၵၢၼ်ႇၵျွင်းၶွင်သႅင်မၢၼ်ႈၶဝ် ႁဵတ်းသၢင်ႈဝႆႉၸိူဝ်းၼၼ်ႉၵေႃႈ သိုၵ်းၵူဝ်းၵၢင်ႉၶဝ် ဢဝ်ၶွၼ်ႉၸွၵ်းလူင်ထုပ်ႉလႅဝ်ပႅတ်ႈၶႃႈၼေႃႈ။ ဢဝ်မၢၵ်ႇလူင်ပွႆႇပႅတ်ႈ ဢဝ်ၶွၼ်ႉၸွၵ်းထုပ်ႉပႅတ်ႈ ၸဝ်ႈၽြႃးႁုၼ်ႇႁၢင်ႈ ၸဝ်ႈၽြႃးလႄႈသင် ႁုၼ်ႇႁၢင်ႈ ၸဝ်ႈမႄႈၵွၼ်းဢိမ်းလႄႈသင် ၵႂႃႇဢဝ်ၽႃႉဢွင်ႇၼႆႉ ၽႃႇပႅတ်ႈၸိူဝ်းၼႆႉၶႃႈၼေႃႈ။ တင်းမိူၵ်ႈတင်းလိူင်ႇၶွင်သိုၵ်းၵူဝ်းၵၢင်ႉၶႃႈၼေႃႈ။ ၵူၺ်းၵႃႈ မၢၼ်ႈၼႆႉ ဢမ်ႇၶၢမ်ႇႁႅင်းၵူဝ်းၵၢင်ႉလႄႈပလွင်ၶႃႈၼေႃႈ။ ယဝ်ႉၵေႃႈ ၵူၺ်းၵႃႈ မၼ်းတေမီးယူႇထႅင်ႈၶႃႈ သိုၵ်းငဝ်း ဢၼ်တေမႃးယူႇၽၢႆႇလင်ၵူဝ်းၵၢင်ႉႁေ ၸွႆႈၵူဝ်းၵၢင်ႉၼႆႉၶႃႈၼေႃႈ။ တင်း AA ႁေ ၼႂ်းသၢမ်ၸုမ်းၼႆႉ ဝႅတ်ႉတၢပ်ႇမၢၼ်ႈ မၢၼ်ႈပေႃးဢမ်ႇၶၢမ်ႇလႆႈၶႃႈၼႃႇ။ မၢၼ်ႈၼႆႉ မီးၶိူင်ႈမိၼ် ၵႃးတႅင်ႇၶႃႈၼေႃႈ။ ယဝ်ႉၵေႃႈ မီးၵူႈၸိူဝ်ႉၵူႈမဵဝ်း ယုတ်ႉထူပၵွၼ်း ၼႂ်းၵၢၼ်သိုၵ်းၶႃႈၼေႃႈ။ မီးၸေႉၸုင်ႇၶႃႈၼေႃႈ။ မၢၼ်ႈတင်းယင်းၵၢၼ်ႉၶဝ်သၢမ်ၸုမ်း။ ၵူၺ်းၵႃႈ RCSS ၵၢၼ်ႉၼႆႉ မၼ်းႁၢင်ႈႁၢႆႉတၢၼ်ႇမၢၼ်ႈၵၢၼ်ႉၶႃႈ ပီႈၼွင်ႉၶဝ်ၶႃႈၼေႃႈ။ RCSS ၼႆႉ ၶၢမ်ႇႁူဝ်ပီႁူဝ်လိူၼ်မၼ်းၵွၼ်ႇၶႃႈ ၵွၼ်ႇမၼ်းတေထွႆလူင်းမႃးၼႆႉၶႃႈၼေႃႈ။ မၼ်းၵေႃႈလႆႈဝႃႈ ၵႅၼ်ႇၶႅင် တႄႉတႄႉဝႃႈဝႃႈၶႃႈၼေႃႈ။ ၵူၺ်းၵႃႈ မိူဝ်ႈၽွင်းၼၼ်ႉၼႆႉ ပီႈၼွင်ႉဝၢၼ်ႈႁႆးႁဝ်းၶႃႈဝႃႈ သင်ၸိူဝ်ႉဝႃႈ RCSS ဢမ်ႇယူႇသဝ်းမိူင်းတႆးပွတ်းႁွင်ႇယဝ်ႉ မိူင်းတႆးပွတ်းႁွင်ႇၼႆႉ ၵတ်းယဵၼ်ယဝ်ႉ RCSS ၶိုၼ်ႈမႃးႁေလႄႈ မႃးၽိတ်းပိူၼ်ႈ ၵူႈမူႇၵူႈၸုမ်း ဢၼ်ဝႃႈၼၼ်ႉၶႃႈၼေႃႈ။ ႁွင်ႉဢဝ်ပီႈၼွင်ႉၸၢဝ်းၶိူဝ်း ဝႅတ်ႉတၢပ်ႇ RCSS ၼၼ်ႉၶႃႈၼႃႇ။ ၵမ်းၼႆႉ RCSS ထွႆလူင်းမႃးယဝ်ႉၼႆ ပီႈၼွင်ႉၸၢဝ်းၶိူဝ်းၶဝ် ပိူၼ်ႈၵေႃႈ လိုပ်ႈၶိုၼ်း SSPP ၼၼ်ႉၶႃႈၼႃႇၼေႃႈ။ ၶႃႈဝႃႈတႄႉ မိူဝ်ႈလဵဝ်ၼႆႉ ႁဝ်းၶႃႈ ဢမ်ႇတၢပ်ႈလူဝ်ႇၶႅၼ်ၼႃႈတီႈၵၼ်ယဝ်ႉ။ RCSS ၶူဝ်းၶဵဝ်လႄႈၶူဝ်းလၢႆး ႁဝ်းၶႃႈၵေႃႈ ပဵၼ်တႆးၼင်ႇၵၼ်ၵူၺ်း ၼၼ်ႉၶႃႈၼႃႇ။ ႁဝ်းၶႃႈပဵၼ်တႆးၼင်ႇၵၼ်ၵူၺ်း ႁဝ်းၶႃႈလူဝ်ႇလႆႈႁူမ်ႈႁွမ်းၵၼ်ႁေလႄႈ ဢဝ်ၶိုၼ်းမိူင်းတႆး ႁႂ်ႈမိူင်းတႆးႁဝ်းၶႃႈ ပေႃးလႆႈလွတ်ႈလႅဝ်းၵွၼ်းၶေႃၵႂႃႇ ၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈႁဵတ်းၽႂ်ႁဵတ်းမၼ်းယူႇ မိူင်းတႆးၼႆႉတႄႉၵေႃႈ ပိူၼ်ႈတေတွႆႇႁဝ်းၶႃႈ ၵွႆၵႂႃႇ ၵမ်းၸုမ်းၸုမ်းၼၼ်ႉၶႃႈၼႃႇ။ တေႃႈၼင်ႇသိုၵ်းမၢၼ်ႈ ပိူၼ်ႈယင်းတွႆႇၵွႆလႆႈၶႃႈၼႃႇၼေႃႈ။ ၸုမ်းတႆးႁဝ်းၶႃႈၼႆႉ ဢမ်ႇၵွႆလႆႈတႄႉ ဢမ်ႇၶၢမ်ႇလႆႈၶႃႈယူဝ်ႉၶႃႈၼႃႇ။ တေႃႈၼင်ႇပီႈၼွင်ႉ SSPP ဝၢၼ်ႈႁႆးႁဝ်းၶႃႈ ပေႃးလႆႈထွႆတပ်ႉပၢင်သဝ်းၶႃႈၼႃႇ မိူၼ်ၸိူင်ႉၼင်ႇ တၢင်းၼမ်ႉၸလၢပ်ႈၶဝ် ၸိူဝ်းၼႆႉၶႃႈၼေႃႈ။ လၢႆတီႈလၢႆတၢင်း ၼႂ်းသႅၼ်ဝီၼႆႉၶႃႈၼေႃႈ။ မိူဝ်ႈႁႆႇၵၼ်တင်း RCSS တႄႉၵေႃႈ ဢၢႆႈလၢႆး မႃလၢႆးၼႆတႄႉၶႃႈၼႃႇ။ တၢႆ 10 မႃး 20 ႁႂ်ႈၼႆ ႁွင်ႉၵၼ်မႃး ၵႃႈလႂ်ၵႃႈလီၵေႃႈ ဢမ်ႇႁူႉၶႃႈၼေႃႈ။ ၵမ်းၼႆႉ ဢၢႆႈလၢႆးဢမ်ႇမီးယဝ်ႉၼႆ ပဵၼ်ႁိုဝ်ၶႃႈလႃႇ ပီႈၶဵဝ်ႁဝ်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆ ႁဝ်းၶႃႈဢမ်ႇတၢပ်ႈလူဝ်ႇဝႆႉ တေႃးသ မႃႇၼ တေႃႇၵၼ် ၶူဝ်းၶဵဝ်တၢႆၼႆၵေႃႈ ႁဝ်းၶႃႈၵေႃႈ သေလၢႆမိူၼ်ၵၼ်ၶႃႈၼေႃႈ။ ပေႃးဝႃႈ ၸဝ်ႈပၢင်ႇၾႃႉၶဝ် ၸဝ်ႈသိူဝ်ထႅၼ်ႈၶဝ် ဢမ်ႇၶၢမ်ႇႁူမ်ႈၵၼ်တင်းလွႆတႆးလႅင်းလႆႈ RCSS လႆႈၼႆ တေဢဝ်ၵူၼ်းမိူင်းတႆးႁဝ်းၶႃႈ တုၵ်ႉၶထႅင်ႈ တေတၢႆထႅင်ႈ တၢၼ်ႇလႂ် ႁဝ်းၶႃႈၵေႃႈ ပႆႇႁူႉၶႃႈၼေႃႈ။ ယဝ်ႉၵေႃႈ ၵဵပ်းသိုၵ်းၵေႃႈ ၵဵပ်းဢုတ်ႇတိၵ်းတိၵ်းၶႃႈၼေႃႈ။ ၵဵပ်းသိုၵ်းၵေႃႈ ဢမ်ႇဝႃႈမႄႈယိင်း ဢမ်ႇဝႃႈၵူၼ်းၸၢႆး ဢမ်ႇဝႃႈလုၵ်ႈဢွၼ်ႇ မုၼ်ၸဝ်ႈ ၸဝ်ႈသၢင်ႇ ဢဝ်ၵႂႃႇတင်းမူတ်းတင်းမူတ်းၼၼ်ႉၶႃႈၼႃႇ။ ၵႂႃႇတင်းမူတ်းတင်းမူတ်းယဝ်ႉၼႆ ပေႃးထိုင်သိုၵ်းၸၢဝ်းၶိူဝ်းပိူၼ်ႈမႃးႁၢမ်းပၼ်ၵမ်းလဵဝ် ဢမ်ႇႁတ်းတွပ်ႇတုမ်ႉပိူၼ်ႈၼၼ်ႉၶႃႈၼႃႇ။ ဢဝ်လုၵ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵႂႃႇတၢႆ။ ႁဝ်းၶႃႈၼႆႉ လူဝ်ႇလႆႈပဵၼ်ဢဵၼ်ပဵၼ်ႁႅင်းၵၼ်ႁႅဝ်လႄႈ ႁူမ်ႈၵၼ်ႁႅဝ်လႄႈ ၽႂ်မႃးပေႉၵိၼ်ႁဝ်း ယႃႇပိူၼ်ႈ ႁႂ်ႈပိူၼ်ႈပေႉၵိၼ်လႆႈၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉ ၸၢဝ်းၶိူဝ်းၼႂ်းမိူင်းတႆးႁဝ်း ပိူၼ်ႈၵေႃႈဢမ်ႇသၢင်ႈၵိၼ်ႁဝ်း ယွၼ်ႉပိူဝ်ႈဝႃႈ ႁဝ်းဢမ်ႇမေႃဢွမ်ႇလွမ်ႈ ၽွမ်ႉသဵင်ပဵင်းပၢၵ်ႇၵၼ်ၼၼ်ႉၶႃႈၼႃႇ။ ပေႃးႁဝ်းၶႃႈမႃးၵွၵ်းတူၺ်းၶိုၼ်း ပိုၼ်းဝၼ်းလင် ဢၼ်တီႈတႅၵ်ႇၸၢတ်ႈၵၼ်ဢွၵ်ႇၵႂႃႇၼႆႉၵေႃႈ မိူဝ်ႈၸႃႉၼႆႉ မၼ်းပဵၼ်ၸုမ်းလဵဝ်ၵၼ်ၵူၺ်းၵေႃႈၶႃႈၼႃႇ SSPP လႄႈ RCSS ၼႆႉၶႃႈၼႃႇ။ မၼ်းလုၵ်ႉတီႈၸဝ်ႈၼွႆႉသေႃးယၼ်ႇတႃႉပုၼ်ႉမႃးၵူၺ်းၵေႃႈၶႃႈ။ ၵေႃႉဢၼ်ၶွတ်ႇၽွတ်ႈတင်ႈတပ်ႉသိုၵ်းၶိုၼ်ႈမႃးၼႆႉ ပဵၼ်ၸဝ်ႈၼွႆႉသေႃးယၼ်ႇတႃႉၶႃႈၼႃႇ။ ၶွတ်ႇၽွတ်ႈၶိုၼ်ႈမႃး မိူဝ်ႈလိူၼ်မေႇ 21 ဝၼ်း ပီ 1958 ၼၼ်ႉၶႃႈၼႃႇ။ ၵမ်းၼႆႉ ၼႂ်းၸဝ်ႈၼွႆႉသေႃးယၼ်ႇတႃႉ ဢၼ်ၶွတ်ႇၽွတ်ႈၶိုၼ်ႈမႃးၼႆႉ ၼႆႉတေမီး ၸဝ်ႈၽူႈၼႃႇၵိင်ႇတႃႉ ဢၼ်ဝႃႈပဵၼ်မုၼ်ၸဝ်ႈတႆးၶႃႈၼႃႇ ယူႇတီႈၵျွင်းယၢၼ်ႇၵုင်ႇပုၼ်ႉၶႃႈ။ မၼ်းၸဝ်ႈၼင်ႈၵျွင်းတီႈယၢၼ်ႇၵုင်ႇပုၼ်ႉ မိူင်းမၢၼ်ႈပုၼ်ႉၶႃႈၼႃႇ။ ၵမ်းၼႆႉ မၼ်းၸဝ်ႈသမ်ႉ မိုတ်ႈၵိုဝ်းတင်းလုၵ်ႈဢွၼ်ႇၵျွင်းၶဝ် မိူၼ်ၸိူင်ႉၼင်ႇ ၸဝ်ႈသိူဝ်ထႅၼ်ႈၶဝ် ၸဝ်ႈသိူဝ်လဵၼ်းၶဝ် ၸဝ်ႈသိူဝ်ဝၢႆႇၶဝ် ၸဝ်ႈထုၼ်းဢေးၶဝ် ၸိူဝ်းၼႆႉ ၸဝ်ႈဢူးၼႃႇၵိင်ႇဝႃႈ သူၸိူဝ်းၼႆႉၵေႃႈ လူဝ်ႇဢွၼ်ၵၼ်မိူဝ်းႁဵတ်းသိုၵ်း ႁႂ်ႈလုၵ်ႉၽိုၼ်ႉတိုၵ်းမၢၼ်ႈၼေႃႈ၊ သူပဵၼ်လွၼ်ႇၵျွင်း သူမီးပိင်ႇၺႃႇ ၼႆၶႃႈၼေႃႈ။ ၵမ်းၼႆႉ လွၼ်ႇၵျွင်းဢၼ်ၸႃႉမီးပိင်ႇၺႃႇ ဢွင်ႇတၵ်ႉၵတူဝ်ႇ ၵဝ်ႈတၢၼ်း 10 တၢၼ်း ၸိူဝ်းၼႆႉၵေႃႈ သမ်ႉၶဝ်ႈမႃးႁဵတ်းသိုၵ်းၼႂ်းပၢၼ်ၸဝ်ႈၼွႆႉသေႃးယၼ်ႇတႃႉ။ ၵမ်းၼႆႉ ပေႃးဝႃႈ မၼ်းသမ်ႉၵဵဝ်ႇၵပ်းႁူဝ်ၶေႃႈ ၸိုဝ်ႈတပ်ႉသိုၵ်းၶဝ်ၵူၺ်းၵဝ်ႇၶႃႈ ဢၼ်တီႈၶဝ်တႅၵ်ႇဢွၵ်ႇၵႂႃႇၵၼ်ၼၼ်ႉၶႃႈၼႃႇ။ ၼုမ်ႇသိုၵ်းႁၢၼ်ၸိုင်ႈတႆး တိုၵ်းဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃ ၼႆၶႃႈဝႃႈ ၸဝ်ႈၼွႆႉသေႃးယၼ်ႇတႃႉဝႃႈၼေႃႈ။ ၶဝ်သမ်ႉဝႃႈ ယင်းထႅင်ႈၵေႃႈဢမ်ႇႁူႉၶႃႈၼႃႇ။ ၶႃႈၵေႃႈ ဢမ်ႇပေႃးၶႂ်ႈလႆႈမၢႆဝႆႉတႅမ်ႈဝႆႉ။ ယဝ်ႉၵေႃႈ မီးၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်တီႈပိူၼ်ႈၶိုတ်းပၢၼ်ၶဝ်ၸဝ်ႈၼၼ်ႉ လၢတ်ႈၼႄႁဝ်းၶႃႈၶႃႈၼႃႇ။ ၶဝ်သမ်ႉၶႂ်ႈတၢင်ႇထႅင်ႈႁူဝ်ၶေႃႈၼိုင်ႈၼႆ ယွၼ်ႉပိူဝ်ႈႁူဝ်ၶေႃႈတပ်ႉသိုၵ်းသွင်ဢၼ် တီႈၶဝ်သၼိူဝ်မႃး ၸဝ်ႈၼွႆႉသမ်ႉဢမ်ႇဢဝ်ၸွမ်းၶဝ် ယဝ်ႉၵေႃႈ ၶဝ်ၵေႃႈသမ်ႉဢမ်ႇယွမ်းၸဝ်ႈၼွႆႉၼႆ သမ်ႉတႅၵ်ႇဢွၵ်ႇၵႂႃႇၼၼ်ႉၶႃႈၼႃႇ။ ပေႃးၼၼ်ၵေႃႈ ႁဝ်းဢမ်ႇယူႇၸွမ်းၵၼ်ယဝ်ႉၼႆ ႁဝ်းတႅၵ်ႇဢွၵ်ႇၵႂႃႇတီႈတၢင်းတႃႈတွၼ်းၼႆႉၶႃႈၼႃႇ။ တၢင်းတႃႈတွၼ်းမိူင်းၽၢင်ၼႆႉ တႅၵ်ႇဢွၵ်ႇၽၢတ်ႇၸဝ်ႈၼွႆႉသေႃးယၼ်ႇတႃႉၵႂႃႇယဝ်ႉလႄႈ ၶဝ်ႈမိူဝ်းၵႂႃႇတၢင်းမိူင်းတႆးပုၼ်ႉ ယဝ်ႉၵေႃႈ မိူဝ်းယွၼ်းဢဵၼ်ႁႅင်းပီႈၼွင်ႉ တၢင်းပၢင်သၢင်းၶဝ်ပုၼ်ႉ သမ်ႉၶိုၼ်းမႃးလိုပ်ႈတိုၵ်းၸဝ်ႈၼွႆႉသေႃးယၼ်ႇတႃႉၼၼ်ႉၶႃႈၼႃႇ။ မိူဝ်ႈပၢၼ်ၼၼ်ႉၶႃႈၼႃႇ ၶဝ်ၵေႃႈၶိုၼ်းၶၢမ်ႈၶူင်းမႃး မိူဝ်းၸူးဢဵၼ်ႁႅင်းသိုၵ်းယဝ်ႉ မႃးတၢပ်ႇၶိုၼ်းၸဝ်ႈၼွႆႉသေႃးယၼ်ႇတႃႉ။ မိူဝ်ႈပၢၼ်ၼၼ်ႉ ႁွင်ႉဝႃႈ ၵွင်သၢမ်လႄႈ ၵွင်သီႇၼႆ တႆးၵဝ်ႇလႄႈ တႆးမႂ်ႇၼႆ ယိုဝ်းၵၼ်မႃး ႁၢမ်းၵၼ်ၸွမ်းသၼဵၼ်းပၢင်လူင်ၼႆႉ ၵမ်းလိုၼ်းသုတ်းမႃး ၸဝ်ႈၶုၼ်သႃႇလႄႈ တင်းၸဝ်ႈၵွၼ်းၸိူင်း ႁူမ်ႈၵၼ်ယဝ်ႉလႄႈ ၵေႃႉဢၼ်မိူဝ်းပၢပ်ႇၶဝ်ၼႆႉ သမ်ႉပဵၼ်ၸဝ်ႈၵၼ်းၸဵတ်းၼၼ်ႉၶႃႈၼႃႇ။ ပေႃႈထဝ်ႈၵၼ်းၸဵတ်းႁဝ်း ဢၼ်တီႈလူႉၵႂႃႇတီႈဝဵင်းႁႅင် ပဵင်းလူင် မိူဝ်ႈလိူၼ်ထူၼ်ႈ 1 ၼၼ်ႉၶႃႈၼေႃႈ၊ လိူၼ်ထူၼ်ႈ 2 ၶႃႈယဝ်ႉ။ မိူဝ်ႈဝၼ်းထီႉ 31 ၽဝ်ၶၢပ်ႈတူဝ် လိူၼ်ထူၼ်ႈ 1 ၶႃႈၼေႃႈ။ ၸဝ်ႈၵၼ်းၸဵတ်းၼႆႉၶႃႈ ၵေႃႈဢဝ်ဢဵၼ်ႁႅင်းတပ်ႉသိုၵ်းၶဝ် ၶိုၼ်းမိူဝ်းပၢပ်ႇတၢင်းပၢင်လူင်သၼဵၼ်းပုၼ်ႉ လိုပ်ႈၶဝ်မိူဝ်းၶိုၼ်းၼၼ်ႉၶႃႈၼႃႇ။ မၼ်းပဵၼ်ၼၼ်ၶႃႈ။ မိူဝ်ႈၽွင်းၼၼ်ႉၼႆႉ ပီႈၼွင်ႉဝၢၼ်ႈႁႆးၶူဝ်းၶဵဝ်ၶဝ် ၵႂႃႇႁွင်ႉပီႈမူၼ်းၶဝ် ၶၢမ်ႈၶူင်းမႃးၼမ်ၼႃႇ မႃးပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း တၢင်းၵုၼ်ၵွၼ်ႇ သၼဵၼ်း ပၢင်လူင် လၢႆးၶႃႈ ၸိူဝ်းၼႆႉၶႃႈၼေႃႈ၊ မိူင်းၵိုင် ၸိူဝ်းၼႆႉ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ တၢႆယွၼ်ႉၶဝ်ၼမ်ပေႇၸႂ်ၶႃႈ။ ၵမ်းၼႆႉ ၸဝ်ႈၶုၼ်သႃႇၵေႃႈ ၸီႉသင်ႇၸဝ်ႈၵွၼ်းၸိူင်း ဢမ်ႇၸႂ်ႈၶႃႈ ၸီႉသင်ႇၸဝ်ႈၵၼ်းၸဵတ်း ၶႃႈၼေႃႈ ၶီႇႁူဝ်သိုၵ်းႁေလႄႈ ၶိုၼ်ႈမိူဝ်းၵႂႃႇတၢင်းပၢင်လူင် သၼဵၼ်း မိူဝ်းပႃႇပၢမ်းၶဝ်ႁေလႄႈ ၶဝ်ၵေႃႈလႆႈပၢႆႈ ၶိုၼ်းထွႆၶိုၼ်းၵႂႃႇၶိုၼ်းၼၼ်ႉၶႃႈၼႃႇၼေႃႈ။ ဢၼ်မိူဝ်းသင်ႇသွၼ်ၶဝ်လႆႈၼႆႉ မီး ပေႃႈထဝ်ႈၵၢၼ်းၸဵတ်းၵူၺ်းၶႃႈ။ ႁဵတ်းၵႂႃႇႁဵတ်းမႃးၼႆႉ မိူဝ်ႈလဵဝ်ၼႆႉ ပီႈၼွင်ႉၶူဝ်းၶဵဝ်ၶဝ် ၶိုၼ်းယဵပ်ႇၶိုၼ်းႁွႆးၵဝ်ႇမိူဝ်ႈၵွၼ်ႇၶႃႈ။ ၶိုၼ်းၵႂႃႇပၢင်းဢဝ်ပိူၼ်ႈမႃး ဢဵၼ်ႁႅင်းၵူၼ်း 4-5 ႁဵင်ယဝ်ႉလႄႈ မႃးတၢပ်ႇၶိုၼ်း ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း မႃးတၢပ်ႇၶိုၼ်းတပ်ႉသိုၵ်းၸိုင်ႈတႆးႁဝ်းၶႃႈၼႃႇ။ ပဵၼ်ႁိုဝ်ၶႃႈ ဝၼ်းမိူဝ်ႈၼႆႉ တၢင်းမိူင်းတႆးပွတ်းႁွင်ႇ ဢမ်ႇမီး RCSS ယဝ်ႉၼႆ ၸွင်ႇပီႈၼွင်ႉၶူဝ်းၶဵဝ်ႁဝ်းၶႃႈ လႆႈယူႇသဝ်း သၢၵ်ႈသႃႇလူမ်ၸႂ်ၶႃႈၼႃႇ ပဵၼ်ႁိုဝ်။ ယဝ်ႉၵေႃႈ ၼႂ်းတပ်ႉသိုၵ်းၸိုင်ႈတႆးၶွင်သူၸဝ်ႈၼၼ်ႉ ပိူၼ်ႈမီးယူႇၵူႈၸွၵ်းၵူႈၸဵင်ႇ ပိူၼ်ႈတူၺ်းၸွမ်းႁွႆးတိၼ်သူၸဝ်ႈယူႇ ၵူႈတီႈၵူႈတၢင်းၼၼ်ႉၶႃႈၼႃႇ။ မၼ်းပဵၼ်ၼႆၶႃႈ ပီႈၼွင်ႉၶဝ်။ တေႁဵတ်းသင်ၵေႃႈ ဢမ်ႇၸၢင်ႈႁဵတ်းလွတ်ႈလွတ်ႈလႅဝ်းလႅဝ်း ဢမ်ႇၸၢင်ႈႁဵတ်းလႆႈလီလီ ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ႁဝ်းၶႃႈတႄႉၵေႃႈ ဢမ်ႇၶႂ်ႈႁႂ်ႈမၼ်းမီးဝႃႈ SSPP လႄႈ RCSS ယဝ်ႉ ဝၼ်းမိူဝ်ႈၼႆႉ ႁဝ်းၶႃႈၵူၼ်းမိူင်းၶႃႈၼေႃႈ ႁဝ်းၶႃႈၶႂ်ႈႁႂ်ႈမၼ်းမီးတပ်ႉသိုၵ်းၸိုင်ႈတႆးဢၼ်လဵဝ် SSA ဢၼ်ဝႃႈၼၼ်ႉၶႃႈၼႃႇ ဢၼ်ၸဝ်ႈမႄႈၼၢင်းႁိူၼ်းၶမ်းဢွၼ် ၶွတ်ႇၽွတ်ႈမႃးပၼ်ၼၼ်ႉၶႃႈၼေႃႈ။ မိူဝ်ႈၽွင်းၼၼ်ႉၼႆႉ ၸဝ်ႈမႄႈၼၢင်းႁိူၼ်းၶမ်း 1964 ၼႆႉ ႁၼ်ဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉ တႅၵ်ႇၵႂႃႇပဵၼ်လၢႆမူႇလၢႆၸုမ်းယဝ်ႉ ၶိုၼ်းႁွင်ႉပၢင်ၵုမ်ႁေလႄႈ ႁႂ်ႈမႃးပဵၼ်တပ်ႉသိုၵ်းၸိုင်ႈတႆးဢၼ်လဵဝ် SSA ၼၼ်ႉၶႃႈၼႃႇ။ ၵမ်းၼႆႉ မႃးပဵၼ်တပ်ႉသိုၵ်းၸိုင်ႈတႆးဢၼ်လဵဝ် SSA ယဝ်ႉၼႆ ၵူၺ်းၼႃႇ ၵမ်ႈၽွင်ႈၶဝ်သမ်ႉၶႂ်ႈႁဵတ်းၸွမ်းဝႃႇတၶွမ်ႇမိဝ်ႇၼိတ်ႉ ၵမ်ႈၽွင်ႈၵေႃႈ ၶႂ်ႈႁဵတ်းၸွမ်းဝႃႇတတီႇမူဝ်ႇၶရေႇသီႇၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၸဝ်ႈသိူဝ်ထႅၼ်ႈၶဝ် ၸိူဝ်းၼႆႉၵေႃႈ သမ်ႉပွႆႇၽႃႈပႅတ်ႈလႆႈ ဝႃႇတၶွမ်ႇမိဝ်ႇၼိတ်ႉၶွင်ၶဝ်။ ၸဝ်ႈၵွၼ်းၸိူင်းၵေႃႈ သမ်ႉပွႆႇၽႃႈလႆႈ ဝႃႇတတီႇမူဝ်ႇၶရေႇသီႇၼၼ်ႉၶႃႈ။ ၵွပ်ႈသင်လႄႈ ၸဝ်ႈၵွၼ်းၸိူင်း ဢမ်ႇပွႆႇၽႃႈပႅတ်ႈ ဝႃႇတတီႇမူဝ်ႇၶရေႇသီႇလႃႇၼႆ ၵွပ်ႈပိူဝ်ႈဝႃႈ ၸဝ်ႈၵွၼ်းၸိူင်းၼႆႉ ၼပ်ႉယမ်ၽြႃး တြႃး သင်ႇၶႃႇ ဝႆႈၽြႃးပဵၼ်ၸဝ်ႈ ၵူႈၶမ်ႈၵူႈၼႂ် ၼင်ႈသမႃႇထိ။ ယဝ်ႉၵေႃႈ ၸုမ်းဢၼ်ဢဝ်ဝႃႇတၶွမ်ႇမိဝ်ႇၼိတ်ႉၼၼ်ႉၵေႃႈ မႃးသႄႉၼႄးၸဝ်ႈၵွၼ်းၸိူင်းဝႃႈ မၼ်းလႆႈၵိၼ်ပဵၼ်ၸိူင်ႉၼႆၼႆ ၸဝ်ႈၵွၼ်းၸိူင်း ဢမ်ႇၶၢမ်ႇလႆႈ ဢၼ်တီႈၶဝ်သႄႉၶဝ်ၼႄးၶဝ်ဝႃႈၸိူဝ်းၼၼ်ႉႁေလႄႈ ၶိုၼ်းတႅၵ်ႇဢွၵ်ႇမႃးၼႂ်း SSA ဢၼ်ၸဝ်ႈမႄႈၼၢင်းႁိူၼ်းၶမ်း ဢွၼ်ပူၵ်းတင်ႈဝႆႉၼၼ်ႉၶႃႈၼႃႇ။ ၵမ်းၼႆႉ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၵေႃႈ သမ်ႉမႃးႁဵတ်းသိုၵ်းၼႂ်းပၢၼ်ၸဝ်ႈၵွၼ်းၸိူင်းလႄႈဝႃႈ ပဵၼ်လုၵ်ႈၼွင်ႉၸဝ်ႈၵွၼ်းၸိူင်းၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼႆ တီႈၵႂႃႇတီႈမႃးၶွင် သွင်တပ်ႉသိုၵ်း RCSS လႄႈ SSPP မၼ်းတႅၵ်ႇၵၼ်မႃး ၵႃႈလႂ်ၵႃႈလႂ်ၼႆၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ တင်ႈတႄႇၼၼ်ႉမႃးၵေႃႈ ပႆႇႁူမ်ႈပွင်ၵၼ်လႆႈ တေႃႇထိုင်ဝၼ်းမိူဝ်ႈလဵဝ်ၶႃႈၼေႃႈ။ ပေႃးႁဝ်းၶႃႈပႆႇႁူမ်ႈပွင်ၵၼ်လႆႈၼႆၵေႃႈ လိူဝ်ႁေႁဝ်းၶႃႈၺွပ်းၵူၼ်းမိူင်းမႃးႁေလႄႈ မႃးႁဵတ်းသိုၵ်းႁေလႄႈ ႁဝ်းၶႃႈမၢင်ႁူဝ်ၵၼ်ၶိုၼ်း မၼ်းၵေႃႈဢမ်ႇထူးသင်။ ဢၼ်ႁဝ်းၶႃႈတိုၵ်းၵၼ် ၽၢႆႇလႂ်တၢႆၵေႃႈလီယဝ်ႉၶႃႈ။ ပေႃးဢဝ်မၢၵ်ႇတႃပိူၼ်ႈဝႃႈတႄႉၶႃႈၼႃႇ ဢၼ်တီႈပိူၼ်ႈၶႂ်ႈလႆႈမိူင်းတႆးႁဝ်း ပိူၼ်ႈၶႂ်ႈၸႅၵ်ႇၶႂ်ႈထႅၵ်ႇဢူႈၼၼ်ႉတႄႉၵေႃႈ ၶူဝ်းလၢႆးတၢႆၵေႃႈ ပိူၼ်ႈၸူမ်းယဝ်ႉ၊ ၶူဝ်းၶဵဝ်တၢႆ ပိူၼ်ႈၸူမ်း ပိူၼ်ႈႁႆႇၵွင်ႁႆႇမွင်း ပိူၼ်ႈပၢႆတူပ်းမိုဝ်းၸွမ်းလင်ႁဝ်းထႅင်ႈႁေၶႃႈၼႃႇ။ ပေႃးပဵၼ်ပၢင်တိုၵ်းၵၼ်မႃးၶႃႈၼေႃႈ ပိူၼ်ႈတေၸႂ်ႉၶူဝ်းၶဵဝ်ၼႆႉ ၶိုၼ်ႈတၢင်းၼႃႈၶႃႈၼႃႇ။ သိုၵ်းပိူၼ်ႈသမ်ႉယူႇတၢင်းလင်ႁေ ပႂ်ႉၵွင်ႈၼွၵ်ႈၸွမ်းတၢင်းလင်ထႅင်ႈၼၼ်ႉၶႃႈၼႃႇ။ ပိူၼ်ႈဢမ်ႇသေလၢႆၶဝ်ၶႃႈၼႃႇ။ မိူင်းတႆးပွတ်းႁွင်ႇၼႆႉ ႁဝ်းတေဢဝ်မူတ်းမူတ်း ႁဝ်းတေဢုပ်ႉပိူင်ႇၼႆ ပိူၼ်ႈဝႃႈၼၼ်ၼေႃႈၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼၼ်ၼႆ ႁဝ်းၶႃႈၶႂ်ႈႁႂ်ႈၶူဝ်းလၢႆးလႄႈၶူဝ်းၶဵဝ်ၼႆႉ ႁႂ်ႈမၼ်းႁူမ်ႈပွင်ဢၼ်လဵဝ်ၵၼ်လႆႈ။ ပေႃးဝႃႈမၼ်းႁူမ်ႈပွင်ပဵၼ်ဢၼ်လဵဝ်ၵၼ်လႆႈ ၸဝ်ႈသိူဝ်ထႅၼ်ႈၵေႃႈဢမ်ႇတၢႆၵေႃႈၶႃႈ ၸဝ်ႈပၢင်ၾႃႉၵေႃႈဢမ်ႇတၢႆၶႃႈၼႃႇ။ ပေႃးဝႃႈသူၸဝ်ႈႁူမ်ႈပွင်ၶူဝ်းလၢႆးၵႂႃႇယဝ်ႉၼႆ ၽႂ်ဢမ်ႇမႃးဢဝ်သူၸဝ်ႈတၢႆၶႃႈ။ ပေႃးဝႃႈႁူမ်ႈပွင်ၶူဝ်းလၢႆးၵႂႃႇ ပိူၼ်ႈတေမတ်ႉၸဝ်ႈပၢင်ၾႃႉ ဢဝ်ၾႆးႁုမ်းပႅတ်ႈၼႄႇ မတ်ႉၸဝ်ႈသိူဝ်ထႅၼ်ႈၾႆးႁုမ်းၼႄႇ ပိူၼ်ႈမႃးႁဵတ်းၶႃႈၼႃႇ။ ႁူမ်ႈပွင်ၵၼ်ၵႂႃႇလႆႈ ပိူၼ်ႈၼိုင်ႈၶႅၼ်းၸူမ်းၶႃႈ။ ၶၼၢတ်ႈသူၸဝ်ႈၸမ်ပႆႇႁူမ်ႈပွင်ၵၼ်ၶႃႈၼေႃႈ ပိူၼ်ႈတႅမ်ႈလိၵ်ႈဝႆႉဝႃႈ ႁဝ်းၶႃႈသွင်တပ်ႉသိုၵ်းၵိုတ်းတိုၵ်းၵၼ်ယဝ်ႉၼႆ သၢမ်ၽိုၼ်ၼေႃႈၶႃႈ လိၵ်ႈၵိုတ်းတိုၵ်းၼႆႉၶႃႈၼႃႇ။ ဢၼ်ၽိုၼ်ဢၼ်ၼႆႉပဵၼ်ၵမ်းလိုၼ်းသုတ်းၶႃႈၼေႃႈ။ ၵမ်းလိုၼ်းသုတ်းၼႆႉ တၢင်းၶႂ်ႈတႅၵ်ႇ ၶႂ်ႈတႅၵ်ႇဢွၵ်ႇၶႃႈၼႃႇ။ တၢင်းလွၵ်ႉၸွၵ်ႇဢၢင်ႇတေႃးၼႆႉ ၸုမ်း SSPP ၶဝ်တီႉၺွပ်းပႅတ်ႈ တပ်ႉသိုၵ်းၸိုင်ႈတႆး RCSS ဢၼ်မိူဝ်းၵဵပ်းၶွၼ်ႇၸိူဝ်းၼၼ်ႉၶႃႈၼႃႇ။ ၸိူဝ်းၼၼ်ႉမၼ်းပဵၼ်ၼႃႈတီႈ RCSS ၶႃႈ။ လွၵ်ႉၸွၵ်ႇဢၢင်ႇတေႃး ၵုၼ်ပွၼ်သၼဵၼ်းၼႆႉ မၼ်းပဵၼ်မိူင်းတႆးပွတ်းၸၢၼ်းၶႃႈလူး။ သူၸဝ်ႈဝႃႈ မိူင်းတႆးပွတ်းႁွင်ႇၼၼ်ႉ ပဵၼ်ၼႃႈတီႈသူၼၼ်ႉ ၸႂ်ႈၶႃႈၼႃႇ။ သူၸဝ်ႈသမ်ႉၶိုၼ်ႈမိူဝ်းမိူင်းတႆးပွတ်းႁွင်ႇႁေလႄႈ မိူဝ်းပူၵ်းပွင်ၼႃႈတီႈမိူင်းတႆးပွတ်းႁွင်ႇၶႃႈလႃႈ။ မိူၼ်ၸိူင်ႉၼင်ႇ တၢင်းလၢႆးၶႃႈ မိူင်းၵိုင်ၸိူဝ်းၼႆႉ သူၸဝ်ႈလူဝ်ႇထွႆၶႃႈ။ တၢင်းၵုၼ်ပွၼ်သၼဵၼ်းၶႃႈၼႃႇ ပေႃးဢဝ်ၼႃႈလိၼ်ဝႃႈၶႃႈၼေႃႈ ပေႃးဢဝ်ဝႃႈ ၼႃႈတီႈၵဝ်ၼႃႈတီႈမႂ်းတႄႉ သူၸဝ်ႈလီထွႆၶိုၼ်ႈမိူဝ်း ၶိုၼ်းယူႇမိူင်းတႆးပွတ်းႁွင်ႇပုၼ်ႉၶႃႈ။ တပ်ႉသိုၵ်းၸိုင်ႈတႆး SSPP ၶႃႈၼေႃႈ။ တင်ႈတႄႇ မိူင်းၵိုင်ၼႆႉ သူၸဝ်ႈဢမ်ႇလီယူႇၶႃႈ၊ မိူင်းၵိုင် လၢႆးၶႃႈ ပၢင်လူင် ၵုၼ်ပွၼ် သၼ်လႅၼ်း ၸိူဝ်းၼႆႉ သူၸဝ်ႈဢမ်ႇလီမႃးယူႇၶႃႈ။ မၼ်းပဵၼ်မိူင်းတႆးပွတ်းၸၢၼ်း မၼ်းပဵၼ်ၼႃႈတီႈၶွင် RCSS ၶႃႈၼေႃႈ။ မိူင်းတႆးပွတ်းႁွင်ႇ တင်ႈတႄႇ တူင်ႇလၢဝ်းၶိုၼ်ႈမိူဝ်းၵႂႃႇပုၼ်ႉၶႃႈၼေႃႈ၊ တူင်ႇလၢဝ်းၶိုၼ်ႈမိူဝ်းၵႂႃႇတၢင်းၼမ်ႉလၼ်ႈ ၸိူဝ်းပုၼ်ႉ သီႇပေႃႉ ၵျွၵ်ႉမႄး တေႃႇထိုင်ၵူတ်ႉၶၢႆ မူႇၸေႊ ၼမ်ႉၶမ်း သႅၼ်ဝီ ၸိူဝ်းၼႆႉ သူၸဝ်ႈမႃး ဢဝ်တဵမ်တီႈ ဢဝ်တဵမ်ထူၼ်ႈၶႃႈလႄႈၼႃႇ။ ၽႂ်မႃးတိုၵ်းယိုဝ်းသူၸဝ်ႈၵေႃႈ ၶဝ်ၽိတ်းၶႃႈ။ ၵွပ်ႈပိူဝ်ႈဝႃႈ ၶဝ်ၸဝ်ႈၵေႃႈပဵၼ် ၶဝ်ၵူၼ်းယူႇၼႂ်းမိူင်းတႆးၵူၺ်းၶႃႈလူး၊ ၶဝ်တေမႃးတိုၵ်းၽိုတ်ႉဢဝ် ႁိမ်ဢဝ်ၼႆႉ မၼ်းပႆႇသၢင်ႇထုၵ်ႇၶႃႈ။ သူၸဝ်ႈလီမိူဝ်းပူၵ်းပွင်ဢဝ် မိူဝ်းလုၵ်ႉၽိုၼ်ႉဢဝ် တႄႉတႄႉဝႃႈဝႃႈၼၼ်ႉၶႃႈ။ ႁဝ်းၶႃႈၼႆႉ ဢမ်ႇတၢပ်ႈလႆႈၵႂႃႇႁိမ်ဢဝ်လႅၼ်လိၼ်ၽႂ်ယဝ်ႉ၊ ႁဝ်းၶႃႈမီးၼင်လိၼ်ၶျတ်းၸဵၼ်းၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၸဝ်ႈႁူဝ်ပဝ်ႈဝႃႈ ၼင်လိၼ်မိူင်းတႆးႁဝ်းၶႃႈၼႆႉ မီးဝႆႉၶျတ်းၸဵၼ်းယူႇယဝ်ႉ၊ ႁဝ်းလူဝ်ႇလႆႈမီးဢဵၼ်ႁႅင်းသိုၵ်း ႁႂ်ႈလႆႈပူၵ်းပွင်ဢဝ် ၵႅတ်ႇၶႄဢဝ်ၵူၺ်းၼႆၼၼ်ႉၶႃႈၼႃႇ။ ႁဝ်းဢမ်ႇလႆႈၵႂႃႇႁိမ်ၽႂ်ၶႃႈလူး။ ၵူႈဝၼ်းဝၼ်းၼႆႉ ပိူၼ်ႈမီးၼင်လိၼ်ၶျတ်းၸဵၼ်းၶႃႈလူး၊ ဢၼ်ပိူၼ်ႈၶႂ်ႈၸႅၵ်ႇထႅၵ်ႇဢဝ်မိူင်းတႆးႁဝ်းၶႃႈၼႆႉ ၼႂ်းလုမ်းၵမ်ႇၽႃႇၶႃႈၼေႃႈ၊ ၼႂ်းၽႅၼ်ႇလိၼ်ၶွင်ၵမ်ႇၽႃႇၵေႃႈ မီးၶႃႈလူး၊ ဢၼ်သတဵၵ်ႉ ဢၼ်ၼၼ်ႉဢၼ်ၼႆႉ ပီႇၼႄႇ ဢၼ်ၼၼ်ႉဢၼ်ၼႆႉၼႆၶႃႈၼႃႇ။ မၼ်းမီးဝႃႈ သျၢၼ်းသတဵၵ်ႉၼႆၶႃႈၼႃႇ၊ ၸဵမ်မိူဝ်ႈပၢၼ်ၸဝ်ႈၽႃႉႁဝ်းၶႃႈပုၼ်ႉမႃးၶႃႈၼႃႇ။ ႁဝ်းၼႆႉ ဢမ်ႇတၢပ်ႈလူဝ်ႇလႆႈၵႂႃႇႁႃႁိမ်ဢဝ် တႄႇတီႈလိၼ်ၽႂ် ၼင်လိၼ်ၽႂ်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁၼ်ဢဝ်ဢမ်ႇၸႂ်ႈၶႃႈၼႃႇ၊ ပဵၼ်ႁိုဝ်ပဵၼ်ႁႃၵၼ်ၽွင်ႈ။ ပေႃးသဵင်ၵွင်ႈမၼ်းတႅၵ်ႇယဝ်ႉတႄႉ ၼႅတ်ႈႁႃဢုပ်ႇပိူၼ်ႈၵမ်းလဵဝ်ၶႃႈၼႃႇ၊ ပေႃးဢုပ်ႇဢမ်ႇလႆႈၵေႃႈ ထွႆၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ပိူၼ်ႈတၢပ်ႈပၼ်ၸၢႆးသၢႆလႅင်းတၢႆထင်တီႈၼၼ်ႉၶႃႈၼႃႇ။ ဢဝ်တေႃႇထိုင်ဝၼ်းမိူဝ်ႈၼႆႉ သူၸဝ်ႈၸမ်ပႆႇတွပ်ႇတႅၼ်းပၼ်ၶိုၼ်းလႆႈသင်သေမဵဝ်းၶႃႈၼႃႇ။ ၸဝ်ႈၽူင်းႁၢၼ် ဢဝ်ၵွင်ႈလိူမ်ႈမႃးမၢပ်ႈ ဢွၵ်ႇဝႆႉဢဝ်ၸွမ်းၼႃႈတပ်ႉၸိူဝ်းၼၼ်ႉၶႃႈၼႃႇ၊ တႃးၼမ်ႉမၼ်းလိူမ်ႈယင်ယင် ၵဝ်တေတွပ်ႇတႅၼ်းပၼ်မႂ်းၶိုၼ်းၼႃႇ ၸၢႆးသၢႆလႅင်း ဢၼ်ဝႃႈၼၼ်ႉ။ ၵၢင်ၶမ်ႈၵၢင်ၶိုၼ်း လိူၼ်လႃႈမွင်ၼႆႉ ဢွၼ်ၵၼ်တႆႈၾႆးတဵၼ်းပေႃးလႅင်း သဵင်ပေႃးတၼ်း လၢဝ်မီးၼိူဝ်ၽႃႉၵၢင်ႁၢဝ်ၼၼ်ႉၶႃႈၼႃႇ။ ၼႅင်ၸႂ်ၸွမ်းၸၢႆးသၢႆလႅင်းၼႃႇၶႃႈဝႃႈ၊ သူင်ႇဝိၺၢၼ်ႇၶၼ်ငဝ်း ၶိုၼ်ႈမိူင်းၽီၶႃႈဝႃႈ၊ ၶိုၼ်ႈမိူင်းၽီတႄႉၶႃႈယဝ်ႉ။ တေႃႇထိုင်ဝၼ်းမိူဝ်ႈၼႆႉ မၢၵ်ႇၵွင်ႈသူႁူၺ်ႇၵေႃႈ ပႆႇလၼ်ႈဢွၵ်ႇၵူင်ႁေလႄႈ ပႆႇတွပ်ႇတႅၼ်းပၼ်ပိူၼ်ႈလႆႈၶိုၼ်းၼၼ်ႉၶႃႈၼႃႇ။ ပိူၼ်ႈထုပ်ႉတၢႆတီႈမိူင်းယူႇၸိူဝ်းၼႆႉ လၢႆတီႈလၢႆတၢင်း တၢင်းပၢင်ႇသၢႆးၸိူဝ်းၼႆႉ ပိူၼ်ႈဝႃႈဢမ်ႇပၼ်သူယိပ်းၵွင်ႈၵၢင်ႇၵၼ်ၼႂ်းဝဵင်းၼႆ ပိူၼ်ႈလူတ်းဢဝ်ၵွင်ႈၵၢင်ႇသူပႅတ်ႈၸိူဝ်းၼႆႉၶႃႈၼႃႇ။ ၸိူဝ်းၼႆႉ သူၸမ်ၵႂႃႇတွပ်ႇတႅၼ်းပၼ်ပိူၼ်ႈၶႃႈၼႃႇ။ ပေႃးဝႃႈၶူဝ်းလၢႆးမိူဝ်းၵႂႃႇတၢင်းပုၼ်ႉၼႆ ၶူဝ်းလၢႆးပႆႇႁဵတ်းသင်သူၸဝ်ႈ သူၸဝ်ႈပေႃးၵႂႃႇႁွင်ႉပိူၼ်ႈမႃးဝႅတ်ႉတၢပ်ႇပၼ်ၶူဝ်းလၢႆးဢဝ်ၶႃႈၼႃႇ။ ပေႃးသူတၢႆသိမ်း သူပေႃးမႃးသၢဝ်းၶႃႈၼႃႇ။ ဝၼ်းမိူဝ်ႈၼႆႉ ႁဵတ်းသင်လႄႈ သူဢမ်ႇဢဝ် သူတၢႆၵေႃႉၵႂႃႇ 10 ၶႃႈလႃႇ၊ ပေႃးတၢႆ 10 ၵႂႃႇ 20 ၼႆ သူဢမ်ႇႁဵတ်းၼၼ် ၶိုၼ်ႈမိူဝ်းၵႂႃႇတၢင်းမိူင်းသႅၼ်ဝီပုၼ်ႉၶႃႈလႃႇ ၶႃႈၼႃႇ။ မၼ်းႁဵတ်းၵေႃႈဢမ်ႇလႆႈၵေႃႈၶႃႈလႄႈၼေႃႈ။ ၶႃႈမႃးဝူၼ်ႉတူၺ်း ပေႃးဢဵၼ်ႁႅင်းၶူဝ်းၶဵဝ်လႄႈ တင်းၵူဝ်းၵၢင်ႉမၢင်ၵၼ် ပေႃးၼႆၸိုင် မၼ်းမႃးပေႉၵူဝ်းၵၢင်ႉႁႃႉ။ ႁဵတ်းလႄႈဝႃႈ ပေႉၵူဝ်းၵၢင်ႉႁႃႉၼႆ ၶႃႈမႃးၸဵၼ်းၸႃးတူၺ်းၼႆ ၵူဝ်းၵၢင်ႉၼႆႉ တေႃႈၼင်ႇသိုၵ်းမၢၼ်ႈၼႆႉ တပ်ႉၶဝ်ဢၢၼ်ႇႁူဝ်ႁဵင်ၼႆႉ ၶဝ်တၢပ်ႇပႅတ်ႈ တၢပ်ႇပႅတ်ႈ တင်းတၢပ်ႇမၢၼ်ႈလႆႈၶႃႈၼႃႇ။ ပီႈၼွင်ႉႁဝ်းၶဝ် တွၼ်ႈႁၼ်ၶူဝ်းၶဵဝ်တၢပ်ႇမၢၼ်ႈ ၵွႆပဵၼ်တပ်ႉပဵၼ်တပ်ႉၵႃႈလႂ်ၶႃႈလႃႇ။ မၼ်းမႃးပေႉလႆႈၶႃႈ။ ႁဵတ်းလႄႈၵေႃႈဝႃႈ မၼ်းပေႉလႆႈၶႃႈ။ ယွၼ်ႉပိူဝ်ႈဝႃႈ ၶဝ်ႁူႉဝႃႈ ဢဵၼ်ႁႅင်းၶဝ်ဢမ်ႇပေႉလႆႈလႄႈ မၼ်းထွႆၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ပေႃးပိူၼ်ႈဝႃႈ သူပေႉၵိၼ်တႆး ၸိူင်ႉၼၼ်ၸိူင်ႉၼႆၼႆ သမ်ႉၽိတ်းၸႂ်ၶႃႈၼႃႇ ၽိတ်းၸႂ်။ မိူၼ်ၸိူင်ႉၼင်ႇ ဢၢႆႈႁူဝ်ၶေႃမိူင်းႁၢမ်း ဢွၵ်ႇမႃးဝႃႈ မိူဝ်ႈဝႃးၵေႃႈ ဝႃႈႁိုဝ်ၶႃႈ မၼ်းသူမ်ၶူၼ်းလီထွႆယဝ်ႉၼႆၶႃႈ။ မၼ်းဢမ်ႇၸႂ်ႈတၢင်းၽိတ်းသူၶူဝ်းၶဵဝ်ၼႆ ႁွမ်မၼ်းၵိၼ်ၶဝ်ႈၶူဝ်းၶဵဝ်လူး မၼ်းၵေႃႈၵႃႈလႆႈၶဝ်ႈၶၢင်ႈၶူဝ်းၶဵဝ်ဢႃႈ။ ပေႃးမၼ်းဝႃႈၼၼ် ၵမ်းပိူၼ်ႈမတ်ႉမၼ်းယၢင်ႈၾႆးၼႃႇ။ ႁဵတ်းဢၼ် ဢၼ် ပေႃးဝႃႈၵူၼ်းမိူင်းသႅၼ်ဝီၼႆႉၵေႃႈ ပိူၼ်ႈၵႂႃႇႁဵတ်းသိုၵ်းၵူဝ်းၵၢင်ႉၼႆႉ တင်းၼမ်တင်းလၢႆၼႆဝႃႈ။ ယဝ်ႉၵေႃႈ ဢၼ်ၸႃႉ ဢၼ်ၵႂႃႇႁဵတ်းသိုၵ်းၵူဝ်းၵၢင်ႉၼၼ်ႉၵေႃႈ သမ်ႉၵႂႃႇပဵၼ်ၸႂ်ၵူဝ်းၵၢင်ႉဝႃႈ ၶူဝ်းၶဵဝ်မီးတင်းၼၼ်ႉတင်းၼႆႉၼႆ ပၼ်ၶၢဝ်ႇတီႈပိူၼ်ႈ။ ႁဝ်းၼင်ႇၵၼ် မၼ်းႁူႉၵၼ်ၼႆ မၼ်းဢဝ်ၵၼ်ၸဵပ်းၼႃႇ ၸဵပ်းထိုင်ၼိူဝ်ႉထိုင်လုပ်ႇထိုင်ဢဵၼ်ၼႃႇ။ မၼ်းၵေႃႈႁၢမ်းမႅၼ်ႈယူႇတႄႉ။ ႁဵတ်းလႄႈ ႁဝ်းၵႂႃႇပဵၼ်ၸႂ်ၵူဝ်းၵၢင်ႉလႃႇၼႆ ၵွပ်ႈပိူဝ်ႈဝႃႈ ၵူဝ်းၵၢင်ႉၼႆႉ မၼ်းဢႃႇမၶၢမ်ႇဝႆႉၶႃႈၼႃႇ။ ပေႃးဝႃႈသူမႃးႁဵတ်းသိုၵ်းႁဝ်းၼႆ ႁဝ်းတေဢမ်ႇပၼ်သိုၵ်းမူႇလႂ်ၸုမ်းလႂ်မႃးၵဵပ်းၶွၼ်ႇၼႂ်းၼႃႈတီႈႁဝ်း ဢမ်ႇပၼ်မႃးတဵၵ်းတဵင်ပေႉၵိၼ်ပေႃႈမႄႈၵူၼ်းမိူင်း ပိူၼ်ႈၵေႃႈလႆႈၸႂ်ၵႂၢမ်းပၵၼ်တူဝ်ၼၼ်ႉၶႃႈၼႃႇ။ ၵႂၢမ်းဢႃႇမၶၢမ်ႇဢၼ်ၼၼ်ႉႁေလႄႈ ပိူၼ်ႈၵေႃႈၵႂႃႇႁဵတ်းၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၶူဝ်းၶဵဝ်ၶိုၼ်ႈမိူဝ်းမိူင်းတႆးပွတ်းႁွင်ႇၼႆႉ မၼ်းဢမ်ႇႁတ်းဢႃႇမၶၢမ်ႇပၼ်ပီႈၼွင်ႉမိူင်းလႆႈၶႃႈလူး။ ဝၼ်းၼၼ်ႉ မိူဝ်ႈပူၼ်ႉမႃး ပေႃးႁိုင်ပေႃးၼၢၼ်း မိူဝ်ႈလိူၼ်ပူၼ်ႉၶႃႈယူႇၼေႃႈ။ တၢင်းၵႃးလူင်ၵႃးလဝ်ႈ ဢၼ်တီႈမၢၼ်ႈပၼ်ၶဝ်ၼၼ်ႉၶႃႈယူႇၼႃႇ။ ႁႆႈဢဝ်ၸွမ်းၼမ်ႉမၢဝ်းၸိူဝ်းၼၼ်ႉ လႅၼ်ႈၵႂႃႇလႅၼ်ႈမႃး ဢၼ်ၸၢႆးသူႉၵၢင်းၶူၼ်ၽူတ်ႉလူင်းၼၼ်ႉၶႃႈၼႃႇ။ ႁဵတ်းၼႆ သိုၵ်းတႆးႁဝ်းၼႆႉ ၵျႃႉၼႃႇ ၵျႃႉၼႃႇ ဢၼ်ဝႃႈၶဝ်ၵႂႃႇၼႂ်းဝဵင်းၼမ်ႉၶမ်းၼႆႉ။ ၸွင်ႇၶဝ်ႁတ်းဝႃႈႁင်းပီႈၼွင်ႉဝဵင်းၼမ်ႉၶမ်း မူႇၸေႊ ၶျဵၼ်ဝီ ၵူတ်ႉၶၢႆၶႃႈႁႃႉ။ ၼႂ်းမိူင်းတႆးပွတ်းႁွင်ႇ တီႈၼႃႈတီႈႁဝ်းဢုပ်ႉပိူင်ႇၼႆႉ ႁဝ်းတေဢမ်ႇပၼ်သိုၵ်းမူႇလႂ်ၸုမ်းလႂ် မႃးၵဵပ်းၶွၼ်ႇတီႈသူၸဝ်ႈၼႆ ၶူဝ်းၶဵဝ်ၸွင်ႇယၢမ်ႈပၼ်ၵတိသဵတ်ႈၸႃႇၵႂၢမ်းမၼ်ႈၼိူဝ်သူၸဝ်ႈၶႃႈၼႆ။ ၶူဝ်းၶဵဝ်မၼ်းဢမ်ႇယၢမ်ႈပၼ်ၵတိသဵတ်ႈၸႃႇၵႂၢမ်းမၼ်ႈၸိူင်ႉၼၼ်ၶႃႈၼႃႇ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပိူၼ်ႈၵေႃႈဢမ်ႇလႆႈၵႂၢမ်းမၼ်ႈၵတိသဵတ်ႈၸႃႇလႄႈ ပိူၼ်ႈၵေႃႈဢမ်ႇပေႃးၶႂ်ႈႁတ်းႁဵတ်းသိုၵ်းၶူဝ်းၶဵဝ်တႄႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးၽႂ်ႁဵတ်းသိုၵ်းၶူဝ်းၶဵဝ် ပေႃးဝႃႈၼႆၸိုင် သိုၵ်းၵူဝ်းၵၢင်ႉၶဝ်တေၸွမ်းဢဝ်တၢႆၼႆၶႃႈၼႃႇ။ ပိူၼ်ႈၵေႃႈၵူဝ်တၢႆၵဝ်ၶႃႈ။ မိူဝ်ႈၵူႈပွၵ်ႈၼႆႉ ၶူဝ်းၶဵဝ်မၼ်းဝႃႈႁင်းၵူၼ်းမိူင်းၶႃႈၼႃႇ ၽႂ်ပၼ်ႁႅင်းၶူဝ်းလၢႆး ၽႂ်ၸွႆႈထႅမ်ၶဝ်ႈၼမ်ႉငိုၼ်းတွင်းၶူဝ်းလၢႆးၵေႃႈ ႁဝ်းတေဢဝ်တၢႆၼႆၶႃႈၼႃႇ။ ၵမ်းၼႆႉ ဝူတ်ႈဝဵၼ်းၵၢမ်ႇဢၼ်ၼၼ်ႉ ၶိုၼ်းယွၼ်ႉမႃးႁႃၶဝ်ၶိုၼ်းၶႃႈ။ မိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉၶဝ်ဝႃႈ ၼႂ်းမိူင်းသႅၼ်ဝီၼႆႉ ပေႃးဝႃႈၽႂ်ပၼ်ႁႅင်းၶူဝ်းၶဵဝ် ပၼ်ၶဝ်ႈၼမ်ႉငိုၼ်းတွင်းၶူဝ်းၶဵဝ်ၼႆ ႁဝ်းတေဢဝ်တၢႆၼႆၼၼ်ႉၶႃႈၼႃႇ။ ဝူတ်ႈဝဵၼ်းၵၢမ်ႇဢၼ်တီႈၶဝ်ဝႃႈႁင်းၵူၼ်းမိူင်း ဝႃႈၵူၼ်းမိူင်းၸွႆႈထႅမ်ၶူဝ်းလၢႆး ဢၼ်ဝႃႈမၼ်းမႃးထိုင်ၶဝ်ၶိုၼ်းဢဝ်ၶႃႈၼႃႇ ဝၼ်းမိူဝ်ႈၼႆႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆ သင်ၸိူဝ်ႉဝႃႈႁဝ်းၶႃႈဢမ်ႇႁူမ်ႈပွင်ပဵၼ်ဢၼ်လဵဝ်ၵၼ်လႆႈ ပေႃးၼႆၸိုင် ပိူၼ်ႈတေတွႆႇႁဝ်းၶႃႈ ၵႂႃႇၵွႆၵမ်းၸုမ်းၸုမ်းၶႃႈ ပီႈၼွင်ႉႁဝ်းၶဝ်။ ႁဝ်းၶႃႈမိူဝ်ႈလဵဝ်ၼႆႉ သင်ၸိူဝ်ႉဝႃႈ ႁဝ်းၶႃႈပဵၼ်ဢၼ်လဵဝ်ၵၼ် ပေႃးၼႆလႄႈ ၶူဝ်းၶဵဝ်ၶူဝ်းလၢႆးၼႆႉ မၼ်းလူဝ်ႇဢဵၼ်ႁႅင်းႁင်းၵႃႈႁိုဝ်တႄႉတႄႉဝႃႈဝႃႈၶႃႈ။ ပေႃးဝႃႈႁဝ်းၶႃႈသွင်တပ်ႉၸုမ်းၼႆႉ မႃးႁူမ်ႈၵၼ်ၼႆ သိုၵ်းႁဝ်းၼႆႉ ဢၢၼ်ႇႁူဝ်မိုၼ်ႇၶိုၼ်ႈမႃးၵမ်းလဵဝ်ၶႃႈၼႃႇ။ မိူၼ်ၸိူင်ႉၼင်ႇ ၶူဝ်းလၢႆးၵေႃႈ မီးယူႇလၢႆမိုၼ်ႇၶႃႈလႃႈ၊ မီးယူႇမွၵ်ႈ 20,000 ၼႆၶႃႈလႃႈ၊ ၶူဝ်းၶဵဝ်ၵေႃႈ 20,000 ၼႆၶႃႈလႃႈ၊ 40,000 ဢဝ်ၶႃႈၼႃႇ။ ပေႃးႁဝ်းၶႃႈမႃးႁူမ်ႈၵၼ်ၶႃႈၼႃႇ မၼ်းပဵၼ်ၸိူင်ႉၼႆ။ ပေႃးဝႃႈႁဝ်းၶႃႈမႃးႁူမ်ႈၵၼ်လႆႈတႄႉ ၸုမ်းလႂ်ၵေႃႈ မၼ်းၵေႃႈတိုၵ်ႉလူဝ်ႇဢဵၼ်ႁႅင်းယူႇတိၵ်းတိၵ်းၶႃႈ ပီႈၼွင်ႉၶဝ်။ ၶူဝ်းလၢႆးၵေႃႈဝႃႈ ဢဵၼ်ႁႅင်းႁဝ်းပႆႇပဵင်းပေႃး၊ ၶူဝ်းၶဵဝ်ၵေႃႈဝႃႈ ဢဵၼ်ႁႅင်းႁဝ်းပႆႇပဵင်းပေႃး ႁႂ်ႈၼႆတိၵ်းတိၵ်းၶႃႈ ပီႈၼွင်ႉၶဝ်။ ဢၼ်ၶူဝ်းၶဵဝ်ၶဝ်ႁဵတ်းသိုၵ်းၼႆႉ ပဝ်ႉမၢႆႁႂ်ႈမီးၵႃႈလႂ်ၶႃႈလႃႇ၊ မီးဢၼ်ဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃၵူၺ်းၵေႃႈၶႃႈ။ ၶႃႈဝူၼ်ႉဝႃႈတႄႉႁၼ်ၼႃႇ ၶူဝ်းလၢႆးႁဵတ်းသိုၵ်း ပဝ်ႉမၢႆမၼ်းၼမ်ၸိူင်ႉႁိုဝ်ၶႃႈလႃႇ၊ မိူင်းတႆးၵွၼ်းၶေႃၵူၺ်းၶႃႈ။ ပေႃးဝႃႈႁဵတ်းၽႂ်ႁဵတ်းမၼ်းၼေႃႈ တႄႉမၼ်းၵွၼ်းၶေႃၶႃႈ၊ မၼ်းၵွၼ်းၶေႃသဵမ်ၵူၺ်းၶႃႈၼေႃႈ၊ ၵွၼ်းၶေႃသဵမ်ၵူၺ်း။ လိူၼ် 6 လိူၼ် 7 မႃး ၵွၼ်းႁႅဝ်ၵေႃႈ ၵႂႃႇႁဵတ်းသူၼ်ႁဵတ်းၼႃးၵူၺ်းၶႃႈၼေႃႈ။ ထႅင်ႈဢိတ်းမႃး ပိူၼ်ႈၵေႃႈတေၶၢမ်ႈဢဝ် ၶၢမ်ႈဢဝ် ၶၢမ်ႈဢဝ်တီႈလိၼ်သူၸဝ်ႈၵႂႃႇတိၵ်းတိၵ်းၵူၺ်း။ တေလႆႈႁႃလၢႆၵၼ် ၼႂ်းၵဵၼ်ႇၼႂ်းၵၢင်ပိူၼ်ႈၵူၺ်းၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ဢမ်ႇၸဵဝ်းလႄႈၼၢၼ်း မၼ်းၵေႃႈႁႃလၢႆၶႃႈ။ ပေႃးဝႃႈႁဝ်းၶႃႈဢမ်ႇပဵၼ်ဢၼ်လဵဝ်ၵၼ်လႆႈၶႃႈၼႃႇ၊ ပေႃးဝႃႈႁဝ်းၶႃႈပဵၼ်ဢၼ်လဵဝ်ၵၼ်လႆႈတႄႉၵေႃႈ မၼ်းႁႃလၢႆယဝ်ႉၶႃႈ ပီႈၼွင်ႉၶဝ်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႂ်ႈမႃးၽၢၵ်ႇတွၼ်ႈပၼ် မွၵ်ႈၵႃႈၼႆႉၼိုင်ႈၶႃႈ။ မႂ်ႇသုင်ၶႃႈ။